မႂ်ႇသုင်ၶႃႈ ၸဝ်ႈၶႃႈ ၶႃႈယူႇတီႈ ႁူင်းႁႅမ်း ႁေႃႇလီႇတေး ၵႃႇတဵၼ်ႇ ၶႃႈ။ ၶႃႈလႆႈယိၼ်းၶၢဝ်ႇဝႃႈ ၸုမ်းသဵင်ၼုမ်ႇ မႃးၸတ်းပၢင်မွႆး 40 ပီ ၵေႃႈၶႂ်ႈတူၺ်းဝႃႈ ပၢင်မွႆးမိူၼ်ႁိုဝ် သိုပ်ႇၵၼ်တူၺ်းၸွမ်းၵၼ်ၶႃႈ။ ၶႃႈ တီႈၼႆႈၵေႃႈ တေပဵၼ်တီႈပိူၼ်ႈယွၼ်းသူးပၼ် ၸုမ်းသဵင်ၼုမ်ႇၼႆၶႃႈၼေႃႈ။ ၶႃႈ ၵေႃႈၶႂ်ႈယွၼ်းထၢမ်ဝႃႈ ၽူႈၸွႆႈၸတ်းပၢင်ပွႆးၼႆႉ ၸိုဝ်ႈသင်ၶႃႈ။ ဢေႃႈ ၸိုဝ်ႈၸၢႆးမဵဝ်းဢွင်ႇၶႃႈ ယူႇတၢင်းပုၼ်ႉၶႃႈ။ ယိၼ်းၸူမ်းမႃးၶႃႈ ပီႈၸၢႆးမဵဝ်းဢွင်ႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ မီးတၢင်းယိူင်းဢၢၼ်းသင်လႄႈ ၸတ်းပၢင်ပွႆးပွၵ်ႈၼႆႉမႃးၶႃႈ။ ၵွပ်ႈပိူဝ်ႈဝႃႈ ၸုမ်းသဵင်ၼုမ်ႇၶႃႈၼေႃႈ ၵေႃႈလႆႈတင်ႈမႃး 10 ပီတဵမ် လႄႈၵေႃႈဝႃႈ ၶႂ်ႈၼႄဝႃႈ လုၼ်ႈပီႈ တီႈတႄႇတင်ႈမႃး ၶဝ်ႈတင်း 10 ပီ တီႈလူမ်ႉလူမ်ႉလုၵ်ႉလုၵ်ႉ တီႈလႆႈၶတ်းၸႂ် လႄႈၵေႃႈ ၶၢမ်ႈပူၼ်ႉမႃးလႆႈ တေႃႇထိုင်ၶဝ်ႈတင်း 10 ပီၼႆႉ ႁဝ်းၶႂ်ႈ ၶဝ်ႁၼ်ထိုင် လွင်ႈတၢင်း တီႈၶဝ်လႆႈႁဵတ်းမႃး လႄႈ ႁဝ်းၶႂ်ႈႁႂ်ႈပီႈၼွင်ႉ တီႈၶဝ်ႈမႃးပွႆးၵူႈၵေႃႉ လႆႈမႃးမၵ်းမၼ်ႈ ပိုၼ်း 10 ပီ ၶွင်သဵင်ၼုမ်ႇ လႄႈ ႁဝ်းၶႃႈၵေႃႈ လႆႈၸတ်းမိူဝ်ႈၼႆႉမႃးၶႃႈ။ ယိၼ်းၸူမ်းၶႃႈ။ ၶႃႈ မႂ်ႇသုင်ၶႃႈ။ ပီႈၸၢႆးသႅင်မိူင်းၶႃႈၼေႃႈ။ ဢေႃႈၶႃႈ။ ဢေႃႈ လႆႈယိၼ်းၶၢဝ်ႇဝႃႈ ၼႂ်းပၢင်ပွႆးသဵင်ၼုမ်ႇၼႆႉၶႃႈ မီးသိူဝ်ႈၶူဝ်းတွၼ်ႈၼႆႉ လႄႈၵေႃႈ မီးၶေႃႈၵႂၢမ်းၶိုၵ်ႉလိုၵ်ႉ ၶၢဝ်းတၢင်းတိုၼ်ႇၼႆႉလႄႈ သိူဝ်ႈႁႅင်းၼုမ်ႇ 10 ပီၼႆႉ မၼ်းၶႂ်ႈႁူႉဝႃႈ ပွင်ႇဝႃႈသင်ၶႃႈ။ ၵေႃႈ ဢိင်ၼိူဝ်ၽွင်းမိူဝ်ႈလဵဝ် ႁဝ်းၶႃႈ သိူဝ်ႈႁႅင်းၼုမ်ႇၵေႃႈ လႆႈႁဵတ်းၵၢၼ်တႃႇပုၼ်ႈၵူၼ်းၼမ် ၵူၼ်းၼုမ်ႇၵေႃႈ ၶွပ်ႈၶူပ်ႇ 10 ပီတဵမ်ၶႃႈၼေႃႈ။ ဢိင်ၼိူဝ်ၶႃႈ ၵေႃႉၼိုင်ႈ ၶႃႈၵေႃႈဝူၼ်ႉဝႃႈ ၼႂ်းၶၢဝ်းတၢင်း 10 ပီၼႆႉ ႁဝ်းၶႃႈၵေႃႈလီမီး ဢၼ်တီႈမၼ်းပႅၵ်ႇပိူင်ႈ တႃႇတေပဵၼ်တီႈမၢႆတွင်းၶွင်ႁဝ်းႁႃးလႄႈ ဢၼ်တီႈၵူၼ်းမႃးၶဝ်ႈပၢင်ပွႆး ၶႃႈၵေႃႈလႄႈၸင်ႇဝူၼ်ႉဝႃႈ ႁဝ်းထုၵ်ႇလီမီးၶူဝ်းတွၼ်ႈ သိူဝ်ႈလႄႈ ပွင်ႇၵႂၢမ်းၶိုၵ်ႉလိုၵ်ႉ တႃႇပၢင်ပွႆးၼႆႉၵမ်းသိုဝ်ႈ။ ၸိူင်ႉၼၼ်လႄႈ ႁဝ်းၶႃႈၵေႃႈ ၸင်ႇလႆႈဢုပ်ႇၵၼ်သေ ပဵၼ်မႃး ၶေႃႈၵႂၢမ်းဢၼ်ၸိုဝ်ႈဝႃႈ ၶၢဝ်းတၢင်းတိုၼ်ႇၼႆႉလႄႈ သိူဝ်ႈႁႅင်းၼုမ်ႇ 10 ပီၼႆႉၼၼ်ႉၶႃႈ။ ထၢမ်းလၢႆးၼႆႉ ပွင်ႇဝႃႈသင်ၶႃႈ။ ၵေႃႈ ပုၼ်ႈတႃႇထၢမ်းလၢႆးၼႆႉၶႃႈၼေႃႈ ၵေႃႈ ဢိင်ၼိူဝ်ဝၼ်းမိူဝ်ႈၼႆႉ ပေႃးမႃးတူၺ်းႁိမ်းႁွမ်းႁဝ်း ၵူၼ်းၶဝ်ႈပွႆးၵေႃႈ တေပဵၼ်လုၵ်ႈဢွၼ်ႇ ၼုမ်ႇႁၢႆးၸၢႆးယိင်းၵေႃႈၼမ်။ ၶႃႈၵေႃႈဝူၼ်ႉဝႃႈ ၼႂ်းၶၢဝ်းတၢင်း 10 ပီ ဢၼ်ႁဝ်းၶႃႈၶွပ်ႈၶူပ်ႇမႃးၼႆႉ ယင်းတေမီးတင်းၼမ် တီႈတေဢမ်ႇလႆႈႁၼ်မႅၼ်ႈဝႃႈ ႁဝ်းၶႃႈ ပိုၼ်းၵႅပ်ႈႁဝ်းမိူၼ်ႁိုဝ်ၼႆ ၶႃႈလႄႈ ဢွၼ်ၵၼ်ဝူၼ်ႉႁဵတ်းထၢမ်းလၢႆးၶိုၼ်ႈမႃး တႃႇတေၶႆႈၼႄ ပိုၼ်းၵႅပ်ႈ လွၵ်းလၢႆးပဵၼ်မႃး ႁွင်ႈၵၢၼ်ၶွင်သဵင်ၼုမ်ႇ ၵူႈႁွင်ႈၵၢၼ်လႄႈ မိူၼ်ၼင်ႇပၢႆးပိင်ႇၺႃႇၵေႃႈ ႁဝ်းၶႃႈတေလၢတ်ႈၼႄဝႃႈ ပီလႂ်ႁဝ်းၶႃႈတေၸႂ်ႉ ပိုတ်ႇႁွင်ႈၵၢၼ်ပၢႆးပိင်ႇၺႃႇ ႁဝ်းၶႃႈႁႂ်ႈသွၼ်လၢႆလၢႆ မိူၼ်ၼင်ႇလူင်းၵႂႃႇသွၼ်ၼႂ်းပိုၼ်ႉတီႈ တေမီးတင်းႁွင်ႈၵၢၼ်သိုဝ်ႇ ပၢႆးယူႇလီ ပူၵ်းပွင်မူႇဝၢၼ်ႈ ႁွင်ႈၵၢၼ်ၸိူဝ်းၼႆႉၵေႃႈ ႁဝ်းၶႂ်ႈသိုဝ်ႇႁႂ်ႈႁၼ်ထိုင်ဝႃႈ ၵူၼ်းၼုမ်ႇၼႂ်းသဵင်ၼုမ်ႇၼႆႉ ႁဝ်းၶႃႈမီးယိူင်းဢၢၼ်းဢၼ်လဵဝ်ၵၼ် ပႅၵ်ႉသမ်ႉႁဝ်းႁဵတ်းၵၢၼ်ပႅၵ်ႇပိူင်ႈၵၼ်သေတႃႉ ၼၼ်ႉၼႆႉ ႁဝ်းၶႃႈလႄႈၸင်ႇဝူၼ်ႉပဵၼ်ထၢမ်းလၢႆးမၼ်းၶိုၼ်ႈမႃး တွၼ်ႈတႃႇပွႆးၼႆႉၵေႃႈ ပိုၼ်းၵႅပ်ႈသဵင်ၼုမ်ႇၶႃႈၼေႃႈ ႁဝ်းၶႃႈဢွၼ်ၵၼ် ႁူမ်ႈၵၼ် ၼုမ်ႇႁၢႆးၸၢႆးယိင်း လႆႈမႃးပၢင်ၵုမ်ၵၼ် တီႈဝတ်ႉၵူႇတဝ်ႈ ႁဝ်းၶႃႈၵေႃႈလႆႈၶွတ်ႇယွတ်ႈၸိုဝ်ႈၸုမ်းဝႃႈ သဵင်ၼုမ်ႇ ၼႂ်းဝၼ်းထီႉ 5 ဢေႃးၵၢတ်ႉ ဢၼ်မႅၼ်ႈၵပ်းမိူဝ်ႈၼႆႉၵေႃႈ တေပဵၼ် 10 ပီတဵမ် မၼ်းၵေႃႈ တေမိူဝ်ႈ 2002 ၶႃႈၼေႃႈ ၵေႃႈ 2002 ဝၢႆးသေ ၶွတ်ႇၽွတ်ႈၸုမ်းယဝ်ႉ ထႅင်ႈမွၵ်ႈ ပီၵေႃႈ ႁဝ်းၶႃႈၵေႃႈ ပဵၼ်ၸုမ်းဢွၼ်တၢင်းသုတ်းၵေႃႈဝႃႈလႆႈ တီႈႁဝ်းၶႃႈ ႁဵတ်းဝႅပ်ႉသၢႆႉဢွၵ်ႇမႃး တႃႇႁႂ်ႈၽူႈဢၢၼ်ႇၶၢဝ်ႇႁဝ်း ဢၢၼ်ႇလႆႈၼႂ်းဢိၼ်ႇထႃႇၼႅတ်ႉ ၼင်ႇၼၼ်ၼႃႇ။ ၵေႃႈၼႂ်းပီ 2004 ႁဝ်းၶႃႈၵေႃႈ လိူမ်ႈမီးႁွင်ႈၵၢၼ်ဢၼ်မႂ်ႇမႃးထႅင်ႈ ၵေႃႈပဵၼ်ႁွင်ႈၵၢၼ်ၶွမ်ႇပိဝ်ႇတႃႇ ၵေႃႈတႃႇတေပူၵ်းပွင်ၼမ်ႉၵတ်ႉ ၵူၼ်းၼုမ်ႇ ဢၼ်တီႈယၢၼ်မိူင်းမႃးႁဵတ်းၵၢၼ်ယူႇၼႂ်းမိူင်းထႆးၼႆႉၶႃႈၼႃႇ။ ၵေႃႈႁဝ်းၶႃႈၵေႃႈလိူမ်ႈမီး ၶွင်ႇၵၢၼ်မႂ်ႇၶိုၼ်ႈမႃး။ 2005 ၼႆႉၵေႃႈ ပဵၼ်ဢၼ်လမ်ႇလွင်ႈ တီႈဝႃႈ ႁဝ်းၶႃႈၼႆႉ လႆႈလၢႆႈၸိုဝ်ႈ ၽၢႆႇဢင်းၵိတ်း Youth Power Media ပဵၼ် Shan Youth Power။ ၵူၺ်းၼႃႇ တွၼ်ႈတႃႇႁွင်ႈၵၢၼ်သိုဝ်ႇၼႆႉတႄႉ ႁဝ်းၶႃႈၵေႃႈ ယင်းတိုၵ်ႉသိုပ်ႇၸႂ်ႉဝႃႈ Youth Power Media ယူႇၼၼ်ႉၶႃႈၼႃႇ။ ၵေႃႈ သိုပ်ႇဢဝ်ၼၼ်ႉမႃး ႁဝ်းၶႃႈၵေႃႈ ႁဵတ်းၵၢၼ်ၸွမ်းႁွင်ႈၵၢၼ်ဢၼ်ႁဝ်းၶႃႈမီးၼႆႉ ၵေႃႈ ၼႂ်းပီ 2008 ႁဝ်းၶႃႈၵေႃႈ မီးဝႅပ်ႉသၢႆႉ ဢၼ်မွၵ်ႇလၢတ်ႈထိုင်လွင်ႈမုၵ်ႉၸုမ်းႁဝ်းၵမ်းသိုဝ်ႈ။ ၼႂ်း 2008 ၵေႃႈ ပၢင်သွၼ်ၵေႃႈ ႁဝ်းၶႃႈၵေႃႈ လိူမ်ႈၵႂၢင်ႈမႃး၊ လႅၼ်လိၼ်ၵေႃႈ ႁဝ်းၶႃႈၵေႃႈ ၵႂႃႇသွၼ်ၽႅဝ်။ ၼႂ်း 2009 ၵေႃႈ ယင်းတိုၵ်ႉမိူၼ်တိူမ်းၵူၺ်းၼႃႇ မိူၼ်ၵဝ်ႇ ၵူၺ်းၼႃႇ ႁဝ်းၶႃႈၵေႃႈ သိုပ်ႇမီးႁွင်ႈၵၢၼ်မႃး ၼႂ်း 2009 ဢၼ်ႁွင်ႉဝႃႈ ပူၵ်းပွင်မူႇဝၢၼ်ႈ တႃႇတေပူၵ်းပွင်ၵူၼ်းဝၢၼ်ႈ ၼႂ်းမိူင်းတႆးႁဝ်းၼၼ်ႉၶႃႈၼႃႇ။ ၵေႃႈ ၼႂ်း 2010 ႁဝ်းၶႃႈၵေႃႈ လႆႈလၢႆႈၸိုဝ်ႈဝႅပ်ႉသၢႆႉႁဝ်းၶႃႈ ႁွင်ႉ luktai.com ၵေႃႈ ပုၼ်ႈတႃႇႁႂ်ႈမၼ်းပေႃး ၵိုၵ်းဝႆႉၼႂ်းၸႂ်ၵူၼ်းတႆးႁဝ်းဝႃႈ ဢေႃႈ လုၵ်ႈတႆးၼႆႉ ပဵၼ်ဝႅပ်ႉသၢႆႉယၢင်ႇၼႆ ႁဝ်းၶႃႈၵေႃႈ ၶတ်းၸႂ်မူၼ်ႉမီး ဢၼ်ၶေႃႈယုပ်ႈယွမ်းလႄႈ ႁႂ်ႈမၼ်းပေႃး ၶိုၵ်ႉတွၼ်းမႃးလိူဝ်ၵဝ်ႇ။ ၵေႃႈ 2011 ႁဝ်းၶႃႈၵေႃႈ ဢိတ်ႇပပ်ႉဢွၵ်ႇ ပဵၼ်ၽၢႆႇဢင်းၵိတ်းၶႃႈၼႃႇ။ ၵေႃႈ တႃႇႁႂ်ႈပိူၼ်ႈၶဝ်ႈၸႂ်ငဝ်းလၢႆးႁဝ်းဝႃႈ တႆးႁဝ်း လုၵ်ႈဢွၼ်ႇတႆးႁဝ်း ယၢၼ်မိူင်းၼႆႉ မၼ်းမိူၼ်ႁိုဝ် မၼ်းတူၵ်းၵိၼ်း မၼ်းတုၵ်ႉၶ မၼ်းဢီႈသင်ၼႆ ႁဝ်းၶႃႈၵေႃႈ ၸႂ်ႉပဵၼ်ၽိုၼ်လိၵ်ႈ တႃႇပိုၼ်ၽႄႈပၼ်ၵူၼ်းမိူင်းတူၵ်းၶဝ် လႄႈ ႁပ်ႉႁူႉၶႃႈၼႃႇ။ ၵေႃႈ 2012 ၼႆႉၵေႃႈ ဢၼ်လမ်ႇလွင်ႈတႄႉ လိူဝ်သေပၢင်ပွႆးၶွပ်ႈၶူပ်ႇ 10 ပီၼႆႉ ၶႃႈဝူၼ်ႉဝႃႈ ၼႆႉပဵၼ် ဢၼ်လီႁဝ်းႁၢၼ်ႉၸႂ်လိူဝ်ပိူၼ်ႈ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈ လႆႈႁွတ်ႈၽႅဝ်မႃး 10 ပီယဝ်ႉၼႆ ႁဝ်းၶႃႈၵေႃႈ လႆႈသွၼ်ႇပဵၼ်ဢၼ်ယိၼ်းၸူမ်း ၶိုၵ်ႉၶႅမ်ႉ လိူဝ်သေပိူၼ်ႈၼၼ်ႉၶႃႈ။ ၶႃႈ ယိၼ်းၸူမ်းၶူးသႅင်မိူင်းၶႃႈ တီႈမႃးၶူၼ်ႉၶႆႈၼႄ ပိုၼ်းၵႅပ်ႈတူဝ်ၶွင်သဵင်ၼုမ်ႇ ဢၼ်ၶႃႈၵေႃႈ ပႆႇယၢမ်ႈႁူႉမႃးၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ ပီႈၸၼ်သႅင်ၶႃႈၼေႃႈ။ ဢေႃႈၶႃႈ ႁိုဝ်ပဵၼ်မႃးၸိူဝ်းလၢႆသီၸိူင်ႉၼႆၶႃႈၼေႃႈ။ ဢေႃႈ ၵေႃႈပိူဝ်ႈဝႃႈ မိူဝ်ႈႁဝ်းတႄႇတင်ႈၸုမ်းၼၼ်ႉၶႃႈၼေႃႈ ႁဝ်းဢမ်ႇမီးငိုၼ်းတႃႇတေမႃးၵမ်ႉထႅမ်ၼႂ်းၸုမ်းႁဝ်းၶႃႈၼေႃႈ ႁဝ်းၵေႃႈလႄႈ လႆႈႁဵတ်းသိူဝ်ႈၶူဝ်းဢွၵ်ႇမႃးၶၢႆၶႃႈၼေႃႈ။ သိူဝ်ႈၶူဝ်းဢၼ်ႁဝ်းၶႃႈႁဵတ်းဢွၵ်ႇမႃးၶၢႆ ပေႃးႁဝ်းလႆႈငိုၼ်းမႃး ႁဝ်းၵေႃႈၵႂႃႇၵမ်ႉထႅမ်တူၺ်းၼႂ်းၸုမ်းႁဝ်းၶႃႈသေ ၵေႃႈ ႁၢၼ်ႉတေႃႇမိူဝ်ႈလဵဝ်ၶႃႈၼေႃႈ။ ငိုၼ်းဢၼ်တီႈႁဝ်းၶႃႈလႆႈမႃးၼၼ်ႉ ႁဝ်းတေၵႂႃႇၵမ်ႉၸွႆႈႁႂ်ႈၼႂ်းၸုမ်းႁဝ်းၶႃႈ ပေႃးမီးငိုၼ်းၼေႃႈ ၵေႃႈႁဵတ်းတႃႇတေတူင်ႉၼိုင်ႁဵတ်းၵၢၼ်ၵႂႃႇလႆႈ ၶၢဝ်းတၢင်းမိူဝ်းၼႃႈၼၼ်ႉၶႃႈၼေႃႈ။ ဢၼ်ပေႃးသူ ၸိူင်ႉဝႃႈ ပေႃးၽႂ်ၶႂ်ႈသိုဝ်ႉသိူဝ်ႈၶူဝ်းၼႆၶႃႈၼေႃႈ ႁဝ်းၵေႃႈတေလႆႈတိတ်းတေႃႇမႃးတီႈပိူဝ်းထူဝ်း 080-8522-054 လႄႈ 082-389-2289 ၶႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းမႃးၶႃႈ။ ပီႈယိင်းၶႃႈၼေႃႈ ဢၼ်ၼႆႉပဵၼ်သင်လၢႆလၢႆၶႃႈၼေႃႈ။ ဢေႃႈ တီႈသူၼ်းၼႆႉၵေႃႈ တေပဵၼ်ၵဵဝ်ႇလူၺ်ႈပပ်ႉတီႈ ထိမ်းမီႇတီႇယႃႇ လႆႈႁဵတ်းဢွၵ်ႇၶႃႈၼေႃႈ။ ၵေႃႈတႄႇမိူဝ်ႈပပ်ႉထီႉ 1 တေႃႇထိုင်ပပ်ႉ 25 ၼႂ်းၶၢဝ်းတၢင်း 10 ပီၼႆႉၶႃႈ တီႈႁဝ်းလႆႈႁဵတ်းမႃးၵေႃႈ တေမီး VCD ၽဵင်း လႄႈၵေႃႈ သိူဝ်ႈၶႃႈၼေႃႈ တီႈႁဝ်းလႆႈႁဵတ်းဢွၵ်ႇမႃးၶၢႆ မိူၼ်ၼင်ႇ ယဝ်ႉၵေႃႈ ၶူဝ်းၶွင်တီႈႁဝ်းၶႃႈလႆႈၸႂ်ႉမႃး တေႃႇထိုင်ယၢမ်းလဵဝ် ၵေႃႈတေမီးမိူၼ်ၵွင်ႈထၢႆႇ တူဝ်ၼႆႉၵေႃႈတေပဵၼ်ၵွင်ႈတီႈႁဝ်းၸႂ်ႉပဵၼ်တူဝ်လႅၵ်ႈၶႃႈၼေႃႈ တီႈၼႂ်းၸုမ်းသိုဝ်ႇႁႅင်းၼုမ်ႇၼေႃႈၶႃႈ။ လွပ်ႈလွပ်ႈၼႆႉၵေႃႈတေပဵၼ်ပပ်ႉတီႈၼႂ်းထိမ်းမီႇတီႇယႃႇဝႆႉဢေႃႈ တီႈတၢင်းသိုဝ်ႇႁႅင်းၼုမ်ႇလႆႈႁဵတ်းဢွၵ်ႇ တင်းမူတ်းၵေႃႈတေမီးယူႇ 25 လဵမ်ႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ်သိူဝ်ႈသိုဝ်ႇႁႅင်းၼုမ်ႇ မိူဝ်ႈတႄႇတႄႇၶႃႈၼေႃႈ တေလႆႈႁဵတ်းဢွၵ်ႇမႃးၶၢႆ ယဝ်ႉၵေႃႈ ၵူၼ်းၼႂ်းၸုမ်းၵေႃႈတေလႆႈသႂ်ႇၸွမ်းၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၶႃႈ ပီႈၸၢႆးၸွမ်မွၼ်းၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈထၢမ်ဝႃႈ ပွၵ်ႈၼႆႉ ဢဝ်ဢီႈသင်မႃးၼႄလၢႆလၢႆၼႆၶႃႈၼေႃႈ။ ပွၵ်ႈၼႆႉ တေမီးပပ်ႉၼေႃႈ တေမီးသိူဝ်ႈ ယဝ်ႉၵေႃႈ ၶိူင်ႈၶွင် ဢၼ်တီႈယၢမ်ႈၸႂ်ႉၼႂ်းႁွင်ႈၵၢၼ်ၶၢႆၶၢဝ်ႇမႃး ယဝ်ႉၵေႃႈ လိူဝ်သေၼၼ်ႉၵေႃႈ မီးပႃး CD ၶႃႈၼေႃႈ။ CD ၶၢဝ်ႇ မႃး CD ၶၢဝ်ႇႁႃႉ မၼ်းၵေႃႈ CD ပဵၼ် တွၵ်ႇၶိဝ်ႇမႅၼ်ႇထရီႇ ဢၼ်ၼၼ်ႉၼႃႇ ပရမၢၼ်းၼႆႉ မႃးၼႆႉၸွမ်း။ ၵမ်းၼႆႉ ၽႅၼ်ႇ CD ၼႆႉ ႁိုဝ်လႆႈပဵၼ်မႃးၼႆၶႃႈၼေႃႈ။ ၵေႃႈ ဢၼ် မၼ်းပဵၼ် မၼ်းၵေႃႈ တေလႆႈလၢတ်ႈဝႃႈ ပေႃးဝႃႈလၢတ်ႈဝႃႈ CD ၼႆႉ ၼႃႇႁႃႉ ပေႃးၵႂႃႇပူၼ်ႉမႃးၼႆႉၵေႃႈ ပူၼ်ႉမႃး 2 ပီၼႆႉၵေႃႈ မၼ်းၵေႃႈ ၵိူတ်ႇပဵၼ်ဢွၵ်ႇမႃး ပဵၼ်ႁွင်ႈၵၢၼ်ၽၢႆႇၶၢဝ်ႇ ၽၢႆႇဝီႇတီႇဢူဝ်ႇၼေႃႈ။ မိူဝ်ႈၵႂႃႇပူၼ်ႉမႃးၼႆႉ မၼ်းမီးၽၢႆႇတႅမ်ႈ ၵေႃႈႁဵတ်းဢွၵ်ႇပၢတ်ႈလၢႆ ၵေႃႈ မိူဝ်ႈပူၼ်ႉမႃး မိူဝ်ႈ သႅပ်ႇထႅမ်ႇပႃႇ 2010 ၼႆႉ ႁဝ်းမႃးဝူၼ်ႉဝႃႈ ၶႂ်ႈႁႂ်ႈမီးႁွင်ႈၵၢၼ်ၽၢႆႇဝီႇတီႇဢူဝ်ႇၼၼ်ႉၼႃႇ ၵွပ်ႈပိူဝ်ႈႁဵတ်းဝီႇတီႇဢူဝ်ႇမႃးႁိုင်ယဝ်ႉ ၶႂ်ႈႁဵတ်းပၢႆးၶၢဝ်ႇပွၵ်ႈၼႆႉ ၵွပ်ႈပိူဝ်ႈၼၼ်လႄႈ လွင်ႈဢၼ်မိူဝ်ႈလဵဝ်ၼႆႉ ႁဝ်းၶႃႈႁဵတ်းဢွၵ်ႇမႃးယဝ်ႉသၢမ်ၶူၺ်ႇ ယဝ်ႉၵေႃႈ ၽႅၼ်ႇ တွၵ်ႇၶူႇမႅၼ်ႇထရီႇလႆႈလၢႆဢၼ်ၼၼ်ႉၼေႃႈ။ ယဝ်ႉၵေႃႈ လွင်ႈဢၼ်ႁဝ်းၶႃႈႁဵတ်းမႃး ဝႃႈၶၢဝ်ႇတႅမ်ႈႁႃႉ ၶၢဝ်ႇသီႇတီႇႁႃႉ ၸိူဝ်းၼႆႉၼႆႉ ႁဝ်းၶႃႈႁဵတ်းမႃးၼႆႉ ႁဝ်းၶႃႈဢမ်ႇမီးငူပ်ႉမၼ်း ႁဝ်းၶႃႈဢမ်ႇလႆႈငိုၼ်းတိုၼ်းတီႈလႂ်မႃး။ ၵွပ်ႈပိူဝ်ႈၼၼ် ႁဝ်းၶႃႈ ၵူၼ်းဢၼ်ႁဵတ်းၵၢၼ်တီႈၼႂ်းႁွင်ႈၵၢၼ်ၶၢဝ်ႇၼႆႉ ၼိုင်ႈၵေႃႉၼႆႉလႄႈ ၼိုင်ႈၵေႃႉၼႆႉ လႆႈႁဵတ်းၵၢၼ်သွင်တီႈ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းတီႈၼိုင်ႈ ယဝ်ႉၵေႃႈ ဢဝ်ငိုၼ်းတီႈၼၼ်ႈ ယဝ်ႉၵေႃႈ ပွၵ်ႈမႃးႁဵတ်းၵၢၼ်ၶၢဝ်ႇထႅင်ႈဢၼ်ၼိုင်ႈ။ ၵွပ်ႈပိူဝ်ႈၼၼ်ၼႃႇ ၵူၼ်းမႃးႁဵတ်းၵၢၼ်ၼႂ်းၵၢၼ်ၶၢဝ်ႇၼႆႉ မၼ်းၵေႃႈတေလႆႈႁဵတ်းၵၢၼ်သွင်ဢၼ် သွင်ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်တေလႆႈမႃး တေလႆႈမီးငိုၼ်းလိူၼ် ယဝ်ႉၵေႃႈ ၵွပ်ႈပိူဝ်ႈၼၼ် ႁဵတ်းၵၢၼ်လႆႈဢၼ်ၼႆႉ။ ယိၼ်းၸူမ်းဢေႃႈၶႃႈ။ ပၼ်ဢဵၼ်ပၼ်ႁႅင်းသူၸဝ်ႈ သူႁဵတ်းမႃး 10 ပီ တင်ႈတူဝ်မႃးလႆႈ 10 ပီၼႆႉ ႁဝ်းၵေႃႈဢဝ်ၵုင်ႇဢဝ်မုၼ်ယူႇ။ ပေႃးသူႁဵတ်းလႆႈထႅင်ႈ 10 ပီ ႁဝ်းယိင်ႈၶႅၼ်းတေဢဝ်ၵုင်ႇဢဝ်မုၼ် ၼႆၼႃႇ ၼႆ သူၶႃႈ။ ขอแสดงความยินดีกับสื่อแห่งหนึ่งในวันครบรอบ 10 ปีในการก่อตั้งนะคะ แล้วก็รู้สึกว่าสื่อแห่งหนึ่งก็มีผลงานมากมายที่น่าภูมิใจ ได้ประสบความสำเร็จมากภายใน 10 ปีที่ผ่านมานี้นะคะ ขอแสดงความยินดี ၵွပ်ႈပိူဝ်ႈၼၼ် ယုမ်ႇယမ်ဝႃႈ ဢႃႇယု 16 မိူဝ်ႈဢၼ်ပူၼ်ႉမႃးၼႆႉ ႁဵတ်းလႆႈမႃး ၼမ်တႃႇၼႆႉ ၵေႃႈဝႃႈၼႆ။ မိူဝ်ႈဢၼ်ပဵၼ်ဢွၼ်ႇၸၢႆးမႃးယဝ်ႉၼႆၸိုင် ၶႅၼ်းတေႁဵတ်းလႆႈၼမ် လိူဝ်သေၵဝ်ႇၼႆ ယုမ်ႇယမ်ဝႆႉယူႇ ၼၵ်းၼၵ်းၼႃၼႃ။ ယွၼ်ႉၵေႃႈ ယွၼ်းပိုင်ႈဢိင်ဝႆႉတီႈ သဵင်ၼုမ်ႇႁဝ်းၶဝ် တင်းသဵင်ႈ။ လၢတ်ႈၵႂၢမ်းၼႆႉ ပေႃးတေလၢတ်ႈၵႄႇၵႄႇၼႆၵေႃႈ မိူၼ်ၸိူင်ႉႁဝ်းၵိၼ်ၶဝ်ႈ သွင်တေဢိမ်ႇမႃးႁိုဝ်။ ပေႃးလၢတ်ႈၼမ်ၼမ်ၵေႃႈ ၵိၼ်ၶဝ်ႈၵေႃႈ တွင်ႉႁဝ်းတေၵႆႉ ၼႂ်းပၢၼ်ၵၢင်ၼႆႉ တေလႆႈလၢတ်ႈဢွၵ်ႇမႃးၼႆႉ။ ၵွပ်ႈၼၼ်လႄႈ ဢၼ်ၶႃႈၶႂ်ႈလၢတ်ႈၵမ်းလိုၼ်းသုတ်းၼႆႉတႄႉ ၵဝ်ၼႆႉၵေႃႈ ဝၼ်းၼႃႈမိူဝ်းၼႃႈ ပဵၼ်ၸိူင်ႉမီးၸိူင်ႉၵေႃႈယဝ်ႉ ၵူၼ်းမိူင်းတႆးတင်းသဵင်ႈၼႆႉ လူဝ်ႇပဵၼ်ပၵ်းၼိုင်ႈၸိုင်ႈလဵဝ်ၵၼ် လူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၵွပ်ႈၼၼ်လႄႈ ပေႃးပဵၼ်ၸိူင်ႉၼႆၸိုင် ဢၼ်ပဝ်ႉမၢႆႁဝ်းၶႃႈ ၶႂ်ႈႁွတ်ႈၶႂ်ႈထိုင်ၼၼ်ႉၼေႃႈ ႁဝ်းၶႃႈတေလႆႈႁွတ်ႈလႆႈထိုင်ယူႇ ၶႃႈယုမ်ႇယမ်ၸိူင်ႉၼၼ်။ ၶွပ်ႈၶုၼ်းမုၼ်တၢင်ႇ ဢဝ်ၵုင်ႇဢဝ်မုၼ် သိူဝ်ႁႅင်းၼုမ်ႇလႄႈ ၽူႈယႂ်ႇၵူၼ်းလူင် ဢၼ်ၶိုၼ်ႈမႃးပၼ်ဢဵၼ်ပၼ်ႁႅင်းတင်းသဵင်ႈၶႃႈ။ ၼပ်ႉယမ်။ ယိၼ်းၸူမ်းၸဝ်ႈၵၢၼ်ၸဵၼ်း တီႈမႃးမွၵ်ႇလၢတ်ႈဢဵၼ်ၶွင်မႃး။ ဢေႃႈၶႃႈ ၼႆႉၵေႃႈပဵၼ်ၸုမ်းၶွင်ၼွင်ႉၼွင်ႉ တီႈၵၢၼ်ၵၼူၵ်ႉဝိဝ်းၼိုင်ႈၼႆၶႃႈၼႃႇ တီႈမႃးပၼ်တၢင်းမူၼ်ႈသိူဝ်း တေႃႇၵူၼ်းၼႂ်းပၢင်ပွႆး 10 ပီသဵင်ၼုမ်ႇၶႃႈ။ ဢူၺ်း ၵႂႃႇႁဝ်းမိူဝ်းလႃႈ ႁဝ်းၵူဝ်ၼၢဝ်လႃႈ။ ႁဝ်းတေၵႂႃႇ ႁဝ်းတေ ႁဝ်းတႃႇ ႁဝ်းမိူဝ်းလႃႈ ၵႂႃႇႁဝ်းမိူဝ်းလႃႈ ၵႂႃႇ မႃးၸွမ်းၵၼ်ၼႆႉ ၵႂႃႇလႄႈ ၵႂႃႇမႃး။ ဝၼ်းထီႉ 5 လိူၼ် 8 2012 ပီတႆး 2106 ၼီႈ၊ ပီၵေႃးၸႃႇ 1374 ၼီႈ၊ ပီသႃႇသၼႃႇ 2555။ တူၵ်းမႅၼ်ႈဝၼ်းဢႃးတိတ်ႉ ဝၼ်းမိူဝ်ႈၼႆႉ တေမႃးၶွပ်ႈၶူပ်ႇ 10 ပီတဵမ် ၸုမ်းသဵင်ၼုမ်ႇႁဝ်းၶႃႈလႄႈ ႁဝ်းၶႃႈလုၵ်ႈႁဵၼ်း သဵင်ၼုမ်ႇၵူႈၵေႃႉၵူႈၵူၼ်း ၵူႈတီႈၵူႈၶႅမ်ႉ သေ ယိၼ်းၸူမ်းၶွပ်ႈၸႂ်ထိုင် တီႈၸုမ်းသိူဝ်ႁႅင်းၼုမ်ႇႁဝ်းၶႃႈ ဢၼ်လႆႈၸတ်းႁဵတ်းပဵၼ်မႃးပၢင်သွၼ် တွၼ်ႈတႃႇလုၵ်ႈႁဵၼ်းႁဝ်းၶႃႈ ၵူႈတီႈၵူႈၶႅမ်ႉ ၼင်ႇႁိုဝ်ႁဝ်းၶႃႈ တေမီးတိုဝ်ႉတၢင်း လႆႈႁဵၼ်းလႆႈသွၼ် ပၢႆးပိင်ႇၺႃႇ တၢင်းႁူႉတၢင်းမေႃ ၽိုၵ်းၼမ်ႉၵတ်ႉလႄႈ ပၼ်ပၢႆးဝူၼ်ႉႁဝ်းၶႃႈ ဢၼ်ၶိုတ်းၵၢပ်ႈၶိုတ်းပၢၼ် ယူႇယၢမ်းလဵဝ် သမ်ႉထႅင်ႈလွင်ႈၼိုင်ႈ ၼင်ႇႁိုဝ်ႁဝ်းၶႃႈ တေဢမ်ႇလိုမ်းတူဝ်ၵဝ်ႇ ပဵၼ်တႆးၼႆ ပိုၵ်းၽိုၵ်းသွၼ်ပၼ်ႁဝ်းၶႃႈ လိၵ်ႈတႆး ၵႂၢမ်းတႆး ၾိင်ႈငၢႆႈ ၾိင်ႈထုင်းတူဝ်ၸဝ်ႈၵဝ်ႇ ၸိူဝ်းၼႆႉ သမ်ႉၶိုၼ်းသၢင်ႈၼမ်ႉၸႂ်ပၼ်လုၵ်ႈႁဵၼ်းႁဝ်းၶႃႈ ႁႂ်ႈမေႃႁၵ်ႉပိုၼ်းတူဝ်ၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇ လိၵ်ႈလၢႆးၾိင်ႈထုင်းၸဝ်ႈၵဝ်ႇ ၵႂႃႇၸိူဝ်းၼႆႉ ႁဵတ်းႁႂ်ႈႁဝ်းၶႃႈ လုၵ်ႈႁဵၼ်းၵူႈၵေႃႉ မီးႁႅင်းၸႂ် ၶတ်းၸႂ်ႁဵၼ်းၵႂႃႇထႅင်ႈတၢင်းၼႃႈ။ သင်ဝႃႈဢမ်ႇမီးႁူင်းႁဵၼ်းသိူဝ်ႁႅင်းၼုမ်ႇ ႁဝ်းၶႃႈလုၵ်ႈႁဵၼ်းၵူႈၵေႃႉ တေဢမ်ႇမီးတိုဝ်ႉတၢင်း တေလႆႈႁူပ်ႉထူပ်းၵၼ်ၼႂ်းဝၼ်းမိူဝ်ႈၼႆႉ။ ၵမ်းလိုၼ်းသုတ်း ႁဝ်းၶႃႈလုၵ်ႈႁဵၼ်းၵူႈၵေႃႉ ဢဝ်ႁႅင်းၸႂ်ႁႅင်းတူဝ်ႁဝ်းၶႃႈသေ ယွၼ်းသူးမုင်ႈမွင်းဝႃႈ ႁႂ်ႈၸုမ်းသိူဝ်ႁႅင်းၼုမ်ႇႁဝ်းၶႃႈ ၸုၵ်းမၼ်ႈၵႅၼ်ႇၶႅင် ဢၼ်ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈပွင် ၸိူဝ်းၼၼ်ႉၵေႃႈ ႁႂ်ႈတဵမ်ထူၼ်ႈ ဢႃႇယုယိုၼ်းယၢဝ်းၵႂႃႇထႅင်ႈတၢင်းၼႃႈသေၵမ်းၶႃႈ။ မႂ်ႇသုင်ၶႃႈ။ ႁဵၼ်းတႃႇ ပေႃးမေႃပိင်ႇၺႃႇ လီၼႃႇၼႃႇ ၵႂႃႇလႂ်ၵေႃႈတိုၼ်းၵျႃႉ။ လေႃးၵီႇၸၢမ်ႇပူႇ တီႈႁဝ်းယူႇ ၵူၼ်းမူႇၵုမ်ႈၵွမ်းတႃႉ။ ၵေႃႈၽိတ်ႈမွၵ်ႇဢဝ် ပီႈၸၢႆးလၢၼ်တႆး တႆးၸွမ်မွၼ်း တႆးပဵင်းပႃႉ မႃးပဝ်ႇၶဵၵ်ႉဝၼ်းၵိူတ်ႇ။ ဢေႃႈ။ Happy birthday to you. Happy birthday to you. Happy birthday, happy birthday, happy birthday to you. Happy 10th anniversary ၶႃႈ။ ပီႈၸၢႆးတိုၼ်းလီၶႃႈ၊ ပွၵ်ႈၼႆႉ ဝူင်းၼူဝ်းၼဵမ်း တေဢဝ်ၽဵင်းဢီႈသင် မႃးလဵၼ်ႈပၼ် ၼႂ်းၶၢဝ်းတၢင်း 10 ပီ သဵင်ၼုမ်ႇၼႆႉၶႃႈ။ ပွၵ်ႈၼႆႉၼႆႉ တေမီးၽဵင်း တင်ႈၸႂ်တႅမ်ႈဝႆႉပၼ် သိူဝ်ႁႅင်းၼုမ်ႇ တိုၼ်ႇပွင်သၢင်ႈၼႆႉ ဢၼ်ၼိုင်ႈၼေႃႈ။ ထႅင်ႈပုၵ်ႈၼိုင်ႈၵေႃႈ ပဵၼ် တွင်ႉၾႃႉဝၢႆးလင်ၾူၼ် ၼႆၼေႃႈ။ မီးလွင်ႈယၢပ်ႇၽိုတ်ႇၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈ မိူၼ်ဝႃႈ ၾူၼ်တူၵ်းယဝ်ႉ ဝၢႆးၾူၼ်တူၵ်းယဝ်ႉၼႆ တေမီးၼႃႈၾႃႉႁၢင်ႈလီလီ။ ထႅင်ႈဢၼ်ၼိုင်ႈၵေႃႈ ႁႂ်ႈပဵၼ်ပႃးဝႃႈ ဢဝ်ၵုင်ႇမုၼ်ပႃး သၵ်ႉႁႃႉႁႃႉ တေတဵမ်ထူၼ်ႈ တေၶွပ်ႈၶူပ်ႇ 1 ပီ ဢၼ်မၼ်းလုၵ်ႉၶွႆႈၵႂႃႇၼႆႉ ပဵၼ်ၽဵင်းလုၺ်းၼႆၶႃႈၼေႃႈ။ သဵင်ၼႆႉ ပဵၼ်ၸိူင်ႉႁိုဝ်ၵေႃႈ ၵမ်းၵေႃႈ ထွမ်ႇၵၼ်တူၺ်းၶႃႈၼႃႇၼေႃႈ။ ယိၼ်းၸူမ်းၼမ်ၼမ်ၶႃႈ၊ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်း။ လုၵ်ႉတီႈယၢပ်ႇၽိုတ်ႇဢေႇ လႆႈၸၼ်ႉလႆႈတွၼ်ႈၼႆႉၵေႃႈ ၶၢမ်ႈပူၼ်ႉမႃး တေႃႇထိုင်မိူဝ်ႈ ထိုင်ဝၼ်းမိူဝ်ႈၼႆႉ 10 ပီတဵမ်ၼၼ်ႉၶႃႈၼေႃႈ။ ၵေႃႈယူႇတီႈသုၼ်ႇတူဝ်ၵေႃႈ ဢဝ်ၵုင်ႇမုၼ်ယွင်ႈယေႃးတႄႉတႄႉၶႃႈၼႃႈ။ ၵူၼ်းၼုမ်ႇႁဝ်းၶႃႈ ၶတ်းၸႂ်ႁဵတ်းမႃးထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၵေႃႈထႅင်ႈဢၼ်ၼိုင်ႈၵေႃႈ ၶႂ်ႈပၼ်ႁႅင်းၼွင်ႉၼွင်ႉၶဝ် ယႃႇပေထွႆလင်ၶႃႈၼေႃႈ။ ပၢၼ်လုၼ်ႈပီႈၶဝ် လႆႈယၢပ်ႇလႆႈၽိုတ်ႇမႃး ပၢၼ်ဝၢႆးလင်ၼႆႉ တေဢမ်ႇလႆႈယၢပ်ႇၽိုတ်ႇပဵင်းၶႃႈၼၼ်ႉၶႃႈၼေႃႈ။ ၵေႃႈဝႃႈမီးၵေႃမီးၸုမ်း လႄႈၵေႃႈမီး ၶိူင်ႈၵမ်ႉၵႅၼ်ႇ ၵူႈသမ်ႇသႅမ်ပိူၼ်ႈၼႆႉ တဵမ်ထူၼ်ႈၼေႃႈ။ ပၢၼ်မိူဝ်ႈလဵဝ် ၵူၼ်းၼုမ်ႇၶဝ် ပေႃးမႃးၶဝ်ႈၼႂ်းသဵင်ႁႅင်းၼုမ်ႇၼႆႉၵေႃႈ မိူဝ်ႈၵူႈပွၵ်ႈၼႆႉ ဢမ်ႇမီးသင်ၶႃႈၼႃႈ။ လႆႈယွၼ်းတၢင်းၸွႆႈထႅမ် တႂ်ႈတႂ်ႈၼိူဝ်ၼိူဝ်ၶႃႈၼေႃႈ၊ လႆႈၶတ်းၸႂ်ႁႃၶႃႈၼေႃႈ။ ၵေႃႈ ဢၼ်ပဵၼ်မႃးထိုင်ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈဝႃႈ တၢင်းၶတ်းၸႂ်ၵူၼ်းၼုမ်ႇႁဝ်းၼႆၶႃႈ။ ၵေႃႈ သဵင်ၵူၼ်းၼုမ်ႇႁဝ်းၵေႃႈ ဢွၵ်ႇမႃးယဝ်ႉၼႆၶႃႈၼေႃႈ။ မိူဝ်းၼႃႈ ၵူၼ်းၼုမ်ႇႁဝ်းၶႃႈ တေပဵၼ်ၽူႈတႅၼ်းၵူၼ်းလူင် ၵႂႃႇမိူင်းၼႃႈဝၢၼ်ႈမိူင်းႁဝ်းၼႆလႄႈ ၶႂ်ႈပၼ်ႁႅင်း ႁႂ်ႈသိုပ်ႇၶတ်းၸႂ်ၵႂႃႇထႅင်ႈ။ ႁႂ်ႈပူၵ်းပွင်ၵူၼ်းၼုမ်ႇႁဝ်း ပူၵ်းပွင်ဝၢၼ်ႈမိူင်းႁဝ်းလႆႈၵႂႃႇ ၶၢဝ်းယၢဝ်းၶၢဝ်းႁိုင် ၸဵမ်ဢဝ်ၼႂ်းမိူင်းၼွၵ်ႈမိူင်းၼႆၶႃႈၼေႃႈ။ ၵေႃႈၶႂ်ႈယွၼ်းပၼ်ႁႅင်းၸိူင်ႉၼႆၶႃႈ။ ၸူမ်းဢဝ်ၶႃႈ။ ၶွပ်ႈၶူပ်ႇ 10 ပီတဵမ် ၸုမ်းသိုဝ်ႇႁႅင်းၼုမ်ႇႁဝ်းၶႃႈၼႆၶႃႈၼေႃႈ။ ၶႃႈ ဢၼ်ၼႆႉ လုၵ်ႈႁဵၼ်းၼိုင်ႈၵေႃႉ ၵေႃႈယွၼ်းသူးပၼ် ၸုမ်းသိုဝ်ႇႁႅင်းၼုမ်ႇႁဝ်းၶႃႈ ၼင်ႇႁိုဝ်တေႁဵတ်းၵၢၼ်တႃႇၸိူဝ်ႉၶိူဝ်း မႃးၸိူဝ်ႉၸၢတ်ႈၵႂႃႇ မိူဝ်းၼႃႈယိုၼ်းယၢဝ်းၼၼ်ႉ ယွၼ်းသူးႁႂ်ႈမီးတၢင်းႁဵၼ်းဢၼ်တဵမ်ထူၼ်ႈၵႂႃႇ တေႃႇထိုင်တီႈယိူင်းမၢႆၵမ်းၼႆ ယွၼ်းသူးပၼ် ၸုမ်းသိုဝ်ႇႁႅင်းၼုမ်ႇႁဝ်းၶႃႈ။ ၸူမ်းၶႃႈ။ ဒီနေ့လို နေ့ထူးနေ့မြတ်ဖြစ်တဲ့ Shan Youth Power ရဲ့ နော် စဉ့်ႁႅင်းၼုမ်ႇ 10 နှစ်ပြည့်မှာ ဒီ 10 နှစ်ပြည့်ကနေပြီးမှပဲ ရှမ်းအမျိုးသားထု တစ်ရပ်လုံးအတွက် ကယ်တင်နိုင်တဲ့ သားကောင်းရတနာ မွေးထုတ်ပေးနိုင်ပါစေ။ ဆက်လက်ပြီး ရှမ်းအမျိုးသားတွေ တည်ရှိနေ၍ ကမ္ဘာကြီးရှိနေ၍ စဉ့်ႁႅင်းၼုမ်ႇလည်း ရှိနေပါစေလို့ ဆက်လက်ပြီးတော့ မျိုးသားဂုဏ်သိက္ခာတွေလည်း အားလုံး ကယ်ဆယ်နိုင်တဲ့ အဖွဲ့တစ်ခု ဖြစ်ပါစေလို့ ဆုတောင်းပေးလိုက်ပါတယ်။ ၶႃႈ မႂ်ႇသုင်ၶႃႈ ပီႈၸၢႆးသႅင်ႁၢၼ်။ ၶၢဝ်းတၢင်း 10 ပီ သိုဝ်ႇႁႅင်းၼုမ်ႇၼႆႉ တေၶႂ်ႈယွၼ်းသူးပၼ် သိုဝ်ႇႁႅင်းၼုမ်ႇ ဝႃႈၸိူင်ႉႁိုဝ်။ ၶႂ်ႈယွၼ်းသူးပၼ်ၸိူင်ႉႁိုဝ်ၼႆတႄႉ ၵေႃႈႁဵတ်းၵၢၼ်မႃး ၶၢဝ်းတၢင်း 10 ပီၼႆႉ လႆႈဝႃႈ ၽူၼ်ငၢၼ်းၼႆႉ မီးလီတႄႉတႄႉၶႃႈၼေႃႈ။ လႆႈသူၼ်းတုမ်ၵူၼ်းၼုမ်ႇတႆးႁဝ်းၶႃႈ ၶဝ်ႈႁူမ်ႈၵၼ် မႃးႁူမ်ႈမိုဝ်းၵၼ် ၵေႃႈၶႂ်ႈယွၼ်းသူးပၼ်ဝႃႈ ႁႂ်ႈပူၵ်းပွင်ၵူၼ်းၼုမ်ႇတႆးႁဝ်း မႃးႁူမ်ႈမိုဝ်းၵၼ် ႁႂ်ႈပူၵ်းပွင် ဢိၵ်ႇလၢႆးႁဝ်းၶႃႈၵႂႃႇ ငႄႈပိင်ႇတူင်ႉႁဝ်းၵႂႃႇ မိူဝ်းၼႃႈၶၢဝ်းႁိုင်ၶႃႈ။ ၶႂ်ႈယွၼ်းသူးလႆႈမီးၼႆၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ကျွန်တော်တို့ ဒီ စဉ့်ႁႅင်းၼုမ်ႇရဲ့ 10 နှစ်ပြည့်ကနေ စပြီးတော့မှ ဒီ ရှမ်းပြည်မှာရှိတဲ့ လူငယ်တွေက လူငယ်တွေ အပါအဝင်ပေါ့နော်၊ တခြား နိုင်ငံတကာမှာ ရောက်နေတဲ့ လူငယ်တွေရော ကျန်တဲ့ လူငယ်တွေ အားလုံးအတွက်ပါ ရှေ့ဆက်ပြီးတော့မှ လုပ်ငန်းကိုင်ငန်းတွေ လူငယ်တွေရဲ့ တိုးတက်တဲ့ အမြင်တွေ ပိုပြီးမှ ကျယ်ပြန့်လာအောင် ဆက်ပြီးတော့မှ လုပ်ကိုင်သွားနိုင်ပါစေလို့ ကျွန်တော်အနေနဲ့ ဆုတောင်းပေးပါတယ်နော်။ ပြီးတော့ ဒီ စဉ့်ႁႅင်းၼုမ်ႇ ဆက်ပြီးတော့မှ ရပ်တည်နိုင်အောင်လည်းပဲ ကျွန်တော်တို့အနေနဲ့ အတတ်နိုင်ဆုံး ဆုတောင်းပါတယ်။ ဆက်ပြီးတော့မှ လုပ်ကိုင်နိုင်သွားအောင်လို့နော်၊ လုပ်ကိုင်ဆောင်ရွက်နိုင်အောင်လို့ ကျွန်တော်အနေနဲ့ ဝမ်းပန်းတသာနဲ့ကို ဆုတောင်းပေးပါတယ်နော်။ ကြိုလည်း ကြိုဆိုပါတယ်။